မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈမီးတၢင်းၶႆႈၸႂ် လႄႈ လွင်ႈဝူၼ်ႉႁၼ်ထိုင် ၵဵဝ်ႇၵပ်းလူၺ်ႈလုၵ်ႈဢွၼ်ႇႁဝ်းၶဝ် ထႅင်ႈၶေႃႈၼိုင်ႈၼႆလႄႈ တေမႃးယွၼ်းဢုပ်ႇၵုမ်လႄႈ သျႄးရိင်းၵၼ်တူၺ်း တင်းၽူႈတိတ်းတၢမ်းၶႃႈၼႆၶႃႈၼႃ။ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႃႈလႆႈလူင်းၵႂႃႇပၼ် လၢႆးတၢင်းပူၵ်းပွင်လုၵ်ႈဢွၼ်ႇႁဝ်းၶဝ် ငၢႆႈငၢႆႈ ႁႂ်ႈပေႃးမေႃလၢတ်ႈၶေႃႈၵႂၢမ်းသွင်ၽႃႇသႃႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တွၼ်ႈၼိုင်ႈ။ ၵမ်းၼႆႉ ႁဝ်းၶႃႈမႃးထတ်းသၢင်လႄႈ လဵပ်ႈႁဵၼ်းတူၺ်း တွၼ်ႈၵၢၼ် ႁဝ်းတေသွၼ်လုၵ်ႈဢွၼ်ႇႁဝ်းၶဝ် ႁႂ်ႈမေႃဢွမ်ဢီႈလႄႈ ၸႂ်ႉၸၢႆႇငိုၼ်းၸိူင်ႉႁိုဝ်ၼႆၶႃႈၼႃ။ ၼႂ်းၵႃႈလွင်ႈတၢင်းၸိူဝ်းၼၼ်ႉၼႆႉၵေႃႈ မၼ်းတေမီးလၢႆမဵဝ်းၼႆၶႃႈၼေႃႈ။ ၸဵမ်မိူဝ်ႈလုၵ်ႈဢွၼ်ႇႁဝ်းၶဝ်ၵေႃႈ လဵၵ်ႉလဵၵ်ႉ ပေႃးလႆႈၵႃႈတၢင်းၵိၼ်ၼၼ်ႉၶႃႈၼႃ ပေႃးတေၵႂႃႇႁူင်းႁဵၼ်း ႁဝ်းၶႃႈပၼ်ၶဝ်ငိုၼ်းၸၢႆႇၼႆႉ ပေႃးလိူဝ်မႃးၼႆႉ ပွၵ်ႈမႃးၵဵပ်းငိုၼ်းဢွမ်ဢီႈ ၸိူင်ႉႁိုဝ် ယဝ်ႉၵေႃႈ ပေႃးလႆႈငိုၼ်းၸၢႆႇတီႈၽူႈယႂ်ႇၵူၼ်းလူင်ပၼ်မႃး မႃးၽႄႁႂ်ႈၸႂ်ႉၸၢႆႇၸိူင်ႉႁိုဝ် လွင်ႈတၢင်းၸိူဝ်းၼႆႉၶႃႈၼေႃႈ။ ၼႂ်းၵႃႈဢၼ်လုၵ်ႈဢွၼ်ႇႁဝ်းၶဝ်လႆႈ လၢႆးတၢင်းဢၼ်ၶဝ်လႆႈမႃး ငိုၼ်းၶဝ်ႁင်းၵူၺ်း တင်းၼမ်တင်းလၢႆၼၼ်ႉ ၵေႃႈတေမီးပေႃႈမႄႈလုၵ်ႈဢွၼ်ႇၵမ်ႈၽွင်ႈ တေၸႂ်ႉလၢႆးတၢင်းဢၼ်ဝႃႈ ၸွႆႈႁဵတ်းၵၢၼ်ႁိူၼ်းသေ ပၼ်ငိုၼ်းၸၢႆႇၼၼ်ႉၶႃႈၼႃ။ မိူဝ်ႈဢွၼ်တၢင်းတႄႉၵေႃႈ ၶႃႈၵေႃႈဢမ်ႇႁူႉၼႆၶႃႈၼႃ လႆႈမႃးလဵပ်ႈႁဵၼ်းတူၺ်း လၢႆလၢႆတီႈ ၸင်ႇလူၺႃးဝႃႈ လွင်ႈတၢင်းဢၼ်ၼႆႉ လၢႆးတၢင်းဢၼ်ႁႂ်ႈလုၵ်ႈဢွၼ်ႇႁဝ်းၶဝ် ၸွႆႈႁဵတ်းၵၢၼ်ႁိူၼ်းသေ လႆႈငိုၼ်းၸၢႆႇၼႆႉ မီးတင်းၽွၼ်းလီလႄႈၽွၼ်းၸႃႉၼႆၶႃႈ။ ၽွၼ်းလီမၼ်းသမ်ႉမီးၸိူင်ႉႁိုဝ်လႃႇၼႆ ႁဝ်းၶႃႈမႃးထွမ်ႇတူၺ်း လုၵ်ႈဢွၼ်ႇႁဝ်းၶဝ် လႆႈႁူႉၵႃႈၶၼ်ငိုၼ်းၶႃႈၼႃ။ ငိုၼ်းဢၼ်လႆႈမႃးၼႆႉ ၶဝ်တေပွင်ႇၸႂ်ဝႃႈ မီးၵႃႈၶၼ် မၼ်းဢမ်ႇလႆႈမႃးငၢႆႈငၢႆႈ တေလႆႈဢွၵ်ႇဢဵၼ်ဢွၵ်ႇႁႅင်းသေ ႁဵတ်းၸင်ႇလႆႈမႃးငိုၼ်းၶႃႈၼေႃႈ။ ယဝ်ႉၵေႃႈ ၶဝ်တေလႆႈႁူႉၶႃႈၼႃ မၼ်းႁႃမႃးယၢပ်ႇလႄႈ လႆႈသဵင်ႈႁႅင်းၵႂႃႇလႄႈ ဢဝ်ဢဵၼ်ႁႅင်းလႅၵ်ႈမႃးလႄႈ လႆႈမႃးၼႆလႄႈ ၶဝ်တေလႆႈႁူႉၵႃႈၶၼ်ငိုၼ်း တႃႇတေမေႃဢွမ်ဢီႈၸႂ်ႉၸၢႆႇၵႂႃႇၼႆၵေႃႈ ၶဝ်တေမေႃတႅပ်းတတ်းသဵၼ်ႈၸႂ်မႃးၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ သင်ၸိူဝ်ႉဝႃႈ ၶဝ်ႁဵတ်းၸိူင်ႉၼႆလႄႈ လႆႈငိုၼ်းမႃးၼႆ ၶဝ်လႆႈႁူႉမႃးၶႃႈ တၢင်းႁူႉဢၼ်ၼႆႉ တၢင်းႁူႉဢၼ်ဝႃႈ ဢူဝ်း ႁဵတ်းၵၢၼ်ဢၼ်ၼႆႉယဝ်ႉ လႆႈငိုၼ်းမႃး ဢၼ်ဝႃႈၼၼ်ႉ မၼ်းတေၸၢင်ႈပဵၼ်ႁႅင်းၸႂ် ႁႂ်ႈၶဝ်မေႃႁဵတ်းသၢင်ႈသေ လႆႈငိုၼ်းမႃး။ ၸိူဝ်းၼႆႉပဵၼ်ၽွၼ်းလီၼႆၶႃႈၼေႃႈ။ ၽွၼ်းလီၼႆႉ မီးယူႇသၢမ်သီႇမဵဝ်းၼႆၶႃႈၼႃ။ ၵူၺ်းၵႃႈ ၽွၼ်းၸႃႉမၼ်းသမ်ႉ မီးဢီႈသင်လႃႇၼႆ ၽွၼ်းၸႃႉမၼ်းတႄႉၵေႃႈ မီးမႃးဝႃႈ လုၵ်ႈဢွၼ်ႇၼႆႉ တၢင်းႁူႉဢၼ်ဝႃႈ ၵၢၼ်ႁိူၼ်းၼႆႉ ပေႃးႁဵတ်းၵေႃႈ တေလႆႈငိုၼ်း လႆႈတၢင်းႁူႉဢၼ်ၼႆႉၵႂႃႇသေ ဢမ်ႇပေႃးမီးၸႂ် တေလႆႈဝႃႈ ၼမ်ႉၸႂ်မုင်ႉႁေႃႁိူၼ်းၶႃႈၼႃ။ မုင်ႉႁေႃႁိူၼ်းႁဝ်းၼႆႉ ၵူၼ်းႁိူၼ်းႁဝ်းၼႆႉ ႁဝ်းၸွႆႈၵၼ်ႁဵတ်းသၢင်ႈၼႆ တၢင်းႁူႉဢၼ်ၼႆႉ လူတ်းယွမ်းၵႂႃႇပႅတ်ႈယဝ်ႉၶႃႈ။ တေပွင်ႇၸႂ်ဝႃႈ ပေႃးၵဝ်ႁဵတ်းဢၼ်ၼႆႉၼႆ ၵဝ်တိုၼ်းတေလႆႈငိုၼ်း တေဢဝ်တၢင်းႁူႉဢၼ်ၼၼ်ႉ ၼမ်းၼႃႈသေ ပဵၼ်ပိူင်လူင်ၵႂႃႇ ပေႃးတႃႇၶၢဝ်းယၢဝ်းမိူဝ်းၼႃႈတႄႉၵေႃႈ မၼ်းဢမ်ႇထုၵ်ႇလီပဵၼ်ၼႆၶႃႈၼႃ။ ၼႆႉၵေႃႈ မၼ်းတေမီးၽွၼ်းၸႃႉယူႇဢိတ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈ ႁႂ်ႈလႆႈၾၢင်ႉၵၼ်သေ သွၼ်ၵၼ်ၵႂႃႇၼႆၶႃႈၼႃ။ ၼမ်ႉၸႂ်ဢၼ်တေမေႃၸွႆႈထႅမ်ပိူၼ်ႈ ဢၼ်ႁွင်ႉဝႃႈ တႄႉဝႃႈၸိူင်ႉၶႃႈ ၶေႃႈၵႂၢမ်းတႆးႁဝ်းၵေႃႈ ဝႃႈလိူင်ႇၽႄႈၼႆသေတႃႉၵေႃႈ ပေႃးတေၵိုင်ႉၵၢင်ႉၸႂ်ႉမႃး မၼ်းႁႃယၢပ်ႇၼႆၶႃႈၼႃ။ တေလႆႈဝႃႈ ပေႃးတေၵႂႃႇၼႂ်းတူင်ႇဝူင်းၵူၼ်းၸိူဝ်းၼႆႉၼႆၶႃႈၼႃ တေဢမ်ႇပေႃးမီးၼမ်ႉၸႂ်ၶႂ်ႈမေႃၸွႆႈထႅမ်ပိူၼ်ႈဢေႃႈၶႃႈ။ ယွၼ်ႉပိူဝ်ႈတၢင်းႁူႉဢၼ်လႆႈၾင်မႃး ၸဵမ်မိူဝ်ႈလဵၵ်ႉၼၼ်ႉ မၼ်းယူႇတၢင်းၼႃႈပႅတ်ႈယဝ်ႉၶႃႈၼႃ။ ဢဝ်မႃးပဵၼ်လွင်ႈပဵၼ်တၢင်းမၼ်းသေ ၶဝ်တေမေႃဝူၼ်ႉဝႃႈ ႁဵတ်းသင်ၵေႃႈလူဝ်ႇလႆႈငိုၼ်း တၢင်းဝူၼ်ႉဢၼ်တေႁဵတ်းပၢႆးမၢၵ်ႈမီး ဢၼ်ပေႃးဝႃႈလူင်းတိုၼ်းလၢင်းၵေႃႈ တိုၼ်းတေလႆႈငိုၼ်း တၢင်းႁူႉၼၼ်ႉတေဢွၵ်ႇမႃးဢွၼ်တၢင်းၼႆၶႃႈၼႃ။ ဢၼ်ၼႆႉၵေႃႈပဵၼ်ၶေႃႈလီၾၢင်ႉဢၼ်ၼိုင်ႈၼႆၶႃႈ။ ႁဝ်းၶႃႈလူဝ်ႇလႆႈႁႃတၢင်းၵႄႈၶႆမၼ်းတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႁဵတ်းဢီႈသင်မႃးၵေႃႈ ၶဝ်တေဝူၼ်ႉတႃႇလႆႈငိုၼ်းၵူၺ်းၶႃႈၼႃ။ ဢဝ်ငိုၼ်းၼမ်းၼႃႈၵေႃႈႁဵတ်းၼၼ်ႉၶႃႈၼေႃႈ။ ဢမ်ႇပေႃးမေႃဝူၼ်ႉဝႃႈ တၢင်းၸွႆႈထႅမ်ဢၼ်ၼႆႉ လွင်ႈလႆႈဢိင်လင်ၾင်ၼွင်ႈၵၼ် ၵူၼ်းႁဝ်းၼႆႉ မၼ်းဢမ်ႇၸႂ်ႈဝႃႈတေယူႇၵေႃႉလဵဝ်လႆႈ။ ႁဝ်းၶႃႈတေလႆႈယူႇၸွမ်းမုင်ႉႁေႃႁိူၼ်း ၸွမ်းမူႇၸွမ်းၸုမ်း ၸွမ်းပီႈၸွမ်းၼွင်ႉ ၸိူဝ်းၼႆႉသေ လွင်ႈၸႂ်မေႃဢိင်လင်ၾင်ၼွင်ႈၵၼ် မီးဢၼ်ၵႂႃႇဢၼ်မႃး လွင်ႈမေႃတွပ်ႇတႅၼ်းၼမ်ႉၸႂ်ပိူၼ်ႈၸိူဝ်းၼႆႉ တေလူတ်းယွမ်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈသၢမ်ၶႃႈ ဢၼ်ဢမ်ႇလီမၼ်း ၶေႃႈသၢမ်ၼႆႉ တေမီးမႃးႁႂ်ႈၶဝ်မေႃသဵတ်ႈၼၼ်ႉၶႃႈၼႃ။ မေႃသဵတ်ႈၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ပေႃးၸႂ်ႉႁဵတ်းဢၼ်ၼိုင်ႈၼႆၵေႃႈ ၶဝ်တေဝူၼ်ႉလွင်ႈတွပ်ႇတႅၼ်းမၼ်းၵမ်းလဵဝ်ၼၼ်ႉၶႃႈၼႃ။ ပေႃးၵဝ်ႁဵတ်းၵႂႃႇဢၼ်ၼႆႉယဝ်ႉ ၵဝ်သမ်ႉတေလႆႈဢီႈသင်မႃးပဵၼ်လွင်ႈတွပ်ႇတႅၼ်းတွၼ်ႈတႃႇၵဝ် ၸိူင်ႉၼႆၶႃႈၼေႃႈ။ မၢင်တီႈမၢင်တၢင်းၵေႃႈ လွင်ႈတၢင်းၸိူဝ်းၼႆႉ ၸၢင်ႈႁဵတ်းႁႂ်ႈလုၵ်ႈဢွၼ်ႇႁဝ်းၶဝ် လူႉသုမ်းပႅတ်ႈ ၵၢၼ်ပဵၼ်ၵူၼ်းဢၼ်မီးၼမ်ႉၸႂ်သႅၼ်ႈသႂ်ၼၼ်ႉၶႃႈၼႃႇ။ တေမေႃ ဢမ်ႇပေႃးမေႃၵဵင်ႇၸႂ်ဢီႈသင်သေၵေႃႈ တႅပ်းတတ်းသဵင်ႈၸႂ် ၵူႈလွင်ႈတၢင်းၼႆႉ ဢဝ်မႃးပဵၼ် ပေႃးလႆႈလူင်းတိုၼ်း လူင်းတိုၼ်းၵႂႃႇဢၼ်ၼိုင်ႈၵေႃႈ တိုၼ်းတေလႆႈမႃးဢၼ်ၼိုင်ႈ။ လွင်ႈတၢင်းၸိူဝ်းၼႆႉ ၶဝ်တေမေႃသဵတ်ႈၵူႈမဵဝ်းသေၵေႃႈ ပဵၼ်မႃးၵူႈၸိူင်ႉၼၼ်ပႅတ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ မီးတင်းၽွၼ်းလီလႄႈၽွၼ်းၸႃႉၶႃႈ။ ၵၢၼ်တီႈႁဝ်းၸႂ်ႉလုၵ်ႈဢွၼ်ႇႁဝ်းၶဝ် ႁဵတ်းၵၢၼ်ႁိူၼ်းၸွႆႈသေ ၸႂ်ႉၸၢႆႇငိုၼ်းၼႆႉၵေႃႈ တေမီးၼင်ႇၼႆၼႆၶႃႈၼေႃႈ။ ၼႂ်းၵႄႈၼႆႉၵေႃႈ ႁဝ်းလႆႈ မၼ်းလႆႈၽဵင်ႇပဵင်းၵၼ်ၼၼ်ႉၶႃႈၼႃႇ။ ႁဝ်းၶႃႈလူဝ်ႇလႆႈလၢတ်ႈၼႄပႃး ၽွၼ်းလီလႄႈၽွၼ်းၸႃႉၸိူင်ႉႁိုဝ် မိူၼ်ၸိူင်ႉၼင်ႇ ၼႃႈႁိူၼ်းၼႃႈၵၢၼ် ၼႂ်းႁိူၼ်းယေးမုင်ႉႁေႃႁိူၼ်းႁဝ်းၼႆႉ ႁဝ်းၵေႃႈဢဝ်လၢႆးတၢင်းတၢင်ႇဢၼ် ၵႄႈၶႆပၼ်ၵႂႃႇ လုၵ်ႈဢွၼ်ႇႁဝ်းၶဝ် ပၼ်ငိုၼ်းၸၢႆႇၵေႃႈၸႂ်ႈယူႇ ၵူၺ်းၵႃႈဝႃႈ ႁဝ်းလူဝ်ႇလႆႈလၢတ်ႈၼႄဝႃႈ ငိုၼ်းၸၢႆႇၼႆႉ ႁဵတ်းသင်လႄႈလႆႈပၼ် ဢမ်ႇၸႂ်ႈဝႃႈမိူၼ်ပဵၼ်ၵႃႈၸၢင်ႈ လူဝ်ႇလႆႈမေႃလၢတ်ႈၼႄပႃးလွင်ႈတၢင်းမၼ်း ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ ဢၼ်ၶႃႈလႆႈမႃး တင်းဝူၼ်ႉလႄႈ လႆႈလူလိၵ်ႈၺႃးႁေၵေႃႈ ၸင်ႇလႆႈမႃးပိုၼ်ၽႄႈပၼ်ပီႈၼွင်ႉၶဝ်ၵႂႃႇ။ ပီႈၼွင်ႉၶဝ်ၶႃႈ လူၸတ်းၵၢၼ်ၵၢၼ်ငိုၼ်း လႄႈ ၵၢၼ်ဢွမ်ဢီးငိုၼ်း တွၼ်ႈတႃႇလုၵ်ႈဢွၼ်ႇ ပီႈၼွင်ႉၶဝ်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉၶဝ်ႈမႃးလႆႈၶႃႈၼႃႇ။ လွင်ႈတၢင်းၸိူဝ်းၼႆႉၵေႃႈ ႁဝ်းၶႃႈတေလႆႈ သျႄးရိင်းပၼ်ၵၼ်ၼႆၶႃႈၼေႃႈ။ ႁႂ်ႈမၼ်းပေႃးပဵၼ်ၽွၼ်းလီတွၼ်ႈတႃႇ ၸိူဝ်ႉၶိူဝ်းႁဝ်းၶႃႈမိူဝ်းၼႃႈ ပဵၼ်တၢင်းႁူႉပိုၼ်ႉထၢၼ်ဢၼ်လီ တႃႇတေလႆႈပိုၼ်ၽႄႈ တွၼ်ႈတႃႇလုၵ်ႈဢွၼ်ႇႁဝ်းၶဝ်မိူဝ်းၼႃႈၵႂႃႇၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈ ၶွမ်းမႅၼ်ႉမႃးပၼ်သေၵမ်းၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။